ပွႆးႁႅင်း ပွႆးၵွင်မွင်းလႅင်းၼႆၶႃႈဝႃႈ။ ပွႆးၵိၼ် ပွႆးလူႇ ပွႆးဢုပ်ႇ ပွႆးၸူႇ ပွႆးၵၼ် ပွႆးႁႆႈ ပွႆးလွင်း ပွႆးႁႆႈၵွင်မွင်း ပွႆးၵုပ်ႉ ပွႆးၸေႃႇ ပွႆးလူႇ ပွႆးလွင်း ပွႆးၸေႃႇသင်လွင်း ပွႆးၵႃႈၽႅတ်ႈ ၶႅၵ်ႇပႆႇမီးၶႃႈၼႃႈ ပီႈၼွင်ႉၼေႃႈ။ ပွႆးဢၼ်ပဵၼ်ပွႆးၵျွင်း ပွႆးလူႇ ပွႆးလွင်း ပွႆးဢုပ်ႇ ပွႆးၸူႇၼႆၶႃႈ။ ၵေႃႈမႅၼ်ႈဝႃႈ ၵေႃႈ ၸဝ်ႈၵူၺ်းၵေႃႈ တေပဵၼ်ပၢၵ်ႇႁႃႈ ပီႈၼွင်ႉၶဝ် ၵေႃႈ ၵႂႃႇမႃးၵေႃႈ တေပဵၼ်ပိူၼ်ႈၼႆၶႃႈၼေႃႈ၊ မႃးၵေႃႈ တေပဵၼ်ပိူၼ်ႈၼႆၶႃႈ။ ၵေႃႈ ၼၼ်ႉၵေႃႈ ပီႈၼွင်ႉႁၵ်ႉၵၼ် ၵေႃႈ ၼၼ်ႉလႄႈ ႁၵ်ႉၵၼ်ၼႆၵေႃႈ မီးလၢႆဢၼ်လၢႆႁၵ်ႉၵၼ်ၼႃႇၼေႃႈ။ ၵေႃႈ ၼၼ်ႉဝႃႈ ႁၵ်ႉတၢင်းၵိၼ်ႁဝ်းယူႇ ႁၵ်ႉတၢင်းၵူႈမိူဝ်ႈၵျွင်း ႁၵ်ႉမေႃတွင်းၸိူဝ်ႉၸၢတ်ႈ ႁၵ်ႉမေႃလၢတ်ႈၵႂၢမ်းႁဝ်း ႁၵ်ႉႁဝ်းၵၼ် ပဵၼ်ၽူႈပဵၼ်ၵေႃႉ ပေႃးဝႃႈ တေမၼ်းၽိတ်းမၼ်းထမ်းမႃး ႁဝ်းၵေႃႈ ပေႃးႁၵ်ႉၵၼ် ၼႆၵေႃႈ ႁူမ်ႈလွင်ႈၶိုၼ်ႈၵျွင်းၶႃႈ ဝၼ်းၵွၼ်ႇ တီႈလႆႈၸႂ်ဝႃႈ ဢၼ်ၼႆႉၵေႃႈ ပွၵ်ႈမႃးမိူင်းၶိုၼ်းယဝ်ႉ တၢင်းႁိူၼ်းတၢင်းယေးယဝ်ႉ ႁႂ်ႈၵေႃႉၵူႈၵူၼ်း ယူႇလီၵိၼ်